မႂ်ႇသုင် ၼႂ်းဝၼ်းထီႉ 19 6 လိူၼ် ပီ 2026 ၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈ ၸၢႆးဝၼ်း ထႅင်ႈဝၼ်းၼိုင်ႈၶႃႈၼႃႈ။ ဢွၼ်တၢင်းသုတ်းၵေႃႈ ယွၼ်းၼပ်ႉယမ်ထိုင် သင်ႇၶႃႇၸဝ်ႈ လႄႈ ပေႃႈမႄႈၵႄႇ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးၶဝ် ၵူႈၸဝ်ႈၶိူဝ်း ၼႂ်းၽႅၼ်ႇလိၼ်ၸိုင်ႈတႆးၶႃႈ တင်းမူတ်းတင်းသဵင်ႈ ၼႆၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ လွင်ႈတၢင်းဢၼ်တီႈၶႃႈတေမႃးတေႃႇတႆႇၶႆႈၼႄ ပီႈၼွင်ႉၶဝ်ၵႂႃႇၼႆႉ ၽႅၼ်ၵၢၼ်မၢၼ်ႈ လႄႈ ၸုမ်းၸၢဝ်းၶိူဝ်း ဢၼ်ဝႃႈၼၼ်ႉ ႁဝ်းၶႃႈတေၸွမ်းတၼ်းႁိုဝ် ဢမ်ႇၸွမ်းတၼ်း ဢၼ်ဝႃႈၼၼ်ႉ ယူႇတီႈၵူၼ်းလူင်ႁဝ်းၶႃႈ ၵူႈမူႇၵူႈၸုမ်း တေလဵပ်ႈႁဵၼ်းတၼ်းပိူၼ်ႈႁိုဝ် ဢမ်ႇတၼ်းပိူၼ်ႈၼႆၼၼ်ႉ ႁဝ်းၶႃႈတေမႃးထတ်းသၢင်ၵႂႃႇၸွမ်းၵၼ်ၶႃႈ။ လွင်ႈတၢင်းဢၼ်တီႈပဵၼ်မႃးယူႇ ၼႂ်းဝၼ်းမိူဝ်ႈၼႆႉၼႆႉ ၼင်ႇႁိုဝ်မိူင်းတႆးႁဝ်းၶႃႈၼႆႉ မၼ်းတေသုၵ်ႉ၊ ၼင်ႇႁိုဝ်မိူင်းတႆးႁဝ်းၶႃႈၼႆႉ တေဢူၼ်ဢၵ်ႉၵၵ်ႉၵိၵ်ႉၵၵ်ႉၵိၵ်ႉ တေမီးတၢင်းတႃႇလီလႆႈလႄႈ လွင်ႈပၢႆးမၢၵ်ႈမီးပိူၼ်ႈၼၼ်ႉ ပဵၼ်ၸိူင်ႉႁိုဝ်ၼႆၶႃႈၼေႃႈ။ ႁဝ်းၶႃႈတေမႃးထတ်းသၢင်ၵႂႃႇလွင်ႈၼႆႉ ၼႂ်းဝၼ်းမိူဝ်ႈၼႆႉၶႃႈ၊ ၼႂ်းဝၼ်းထီႉ 19 ၼႆႉၶႃႈၼႃႈ။ မိူဝ်ႈၼႆႉ တႃၸဵပ်းပႆၼႆၶႃႈၼေႃႈ။ ၵႂႃႇတတ်းဝႆႉတွင်ၵူၺ်ႈ ၵႂႃႇတႅင်ႇတူၼ်ႈၵူၺ်ႈ ၵေႃႈယၢင်ၵူၺ်ႈၶဝ်ႈတႃၼႆၶႃႈၼေႃႈ။ ၵႅၼ်ႇသႅပ်ႇသႅပ်ႇပႆ။ ဢေႃႈၶႃႈ ပေႃးဝႃႈၼႂ်းမိူင်းတႆးၼႆႉ ၼိုင်ႈမီးသိုၵ်းၼမ်လီ ၼိုင်ႈမီးၸုမ်းသိုၵ်းၼမ်ၼႆႉ မၢၼ်ႈၶႅၼ်းလီၸႂ်ၵၼ်ၼၼ်ႉၶႃႈၼႃႈ။ ၵွပ်ႈသင်လႄႈ ၸုမ်းသိုၵ်းၼမ်လႄႈ မၢၼ်ႈလီၸႂ်လႃႇၼႆ ပေႃးၸုမ်းသိုၵ်းၼမ် ၸုမ်းယိပ်းၵွင်ႈၵၢင်ႇၼမ်မႃး ပေႃးၼႆၸိုင် မၢၼ်ႈတေၵႂႃႇယႄႇၸုမ်းၼၼ်ႉ မၢၼ်ႈတေၵႂႃႇယႄႇၸုမ်းၼႆႉ မၢၼ်ႈတေၵႂႃႇၵဝ်းၸုမ်းၼၼ်ႉ ႁႂ်ႈမၢင်ၸုမ်းၼႆႉ မၢၼ်ႈတေၵႂႃႇမၢင်ၸုမ်းၼႆႉ ၵႂႃႇၵဝ်းၸုမ်းၼၼ်ႉၼႆႉ မၼ်းႁဵတ်းၸိူင်ႉၼႆ တႃႇတေၽႅၼ်ၵၢၼ်မၢၼ်ႈၼႆႉ မၼ်းလမ်ႇလွင်ႈတႄႉတႄႉ။ ၵူၺ်းၵႃႈဝႃႈ ၸုမ်းသိုၵ်းဢၼ်ဝႃႈၼႆႉ ပိူၼ်ႈတေတိုၵ်းႁဵတ်းသင်လႃႇ၊ ပိူၼ်ႈႁဵတ်းသိုၵ်းၼႆႉ ပိူၼ်ႈတေတိုၵ်းပုၼ်ႈတႃႇသင်လႃႇ၊ ပိူၼ်ႈတေႁႄႉၵင်ႈပၼ်ပုၼ်ႈတႃႇပေႃႈမႄႈပီႈၼွင်ႉၵူၼ်းမိူင်းၼႆႉ ႁဵတ်းသိုၵ်းၼႆႉသမ်ႉ တေႁဵတ်းပၢႆးမၢၵ်ႈမီးတူဝ်ၸဝ်ႈၵဝ်ႇၵူၺ်းၼႄႇၼႆ။ ဢၼ်ၼႆႉၶႃႈၼႃႈ ဢၼ်ၼႆႉၵေႃႈပဵၼ်လွင်ႈလမ်ႇလွင်ႈလူင်တႄႉတႄႉ ပုၼ်ႈတႃႇတႆးႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉၶႃႈ။ ပေႃးႁဝ်းၶႃႈမႃးဝႃႈၸိူင်ႉၼၼ်ၼႆ မိူၼ်ၸိူင်ႉၼင်ႇ ၵမ်ႈၽွင်ႈသမ်ႉ တေဢမ်ႇပေႃးၵဵတ်ႇၶႃႈၼေႃႈ၊ ၵမ်ႈၽွင်ႈသမ်ႉ တေဢမ်ႇပေႃးၵဵတ်ႇၶႃႈ။ ဢမ်ႇပေႃးၵဵတ်ႇ။ ၵွပ်ႈပိူဝ်ႈသင်လႄႈ ဢၼ်ၶႃႈတေဢွၵ်ႇမႃးလၢတ်ႈၼႆႉၼႆႉ မၼ်းၵဵဝ်ႇသင်ၵၼ်တင်းတႆးႁဝ်းၶႃႈ။ ယဝ်ႉၵေႃႈ ၸုမ်းသိုၵ်းဢၼ်ၼမ်လိူင်ႇလူင်တႄႉတႄႉၼႆႉ ပဵၼ်ၶီႈၶႃႈၽႂ်ၶႃႈလႃႇၼႆၼၼ်ႉၶႃႈၼႃႈၼႆ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၼႂ်းဝၼ်းမိူဝ်ႈၼႆႉ ဢၼ်ပီႈၼွင်ႉၶဝ်ဝႃႈ ၸုမ်းသိုၵ်းၼမ်မႃးၵေႃႈ မိူင်းႁဝ်းဢူၼ်ႈဢၢၼ်း မိူင်းႁဝ်းဢူၼ်ႈဢၢၼ်းလႄႈ သုၵ်ႉသၵ်ႉၼမ်မႃးၵူၺ်းၼႆ မၢၼ်ႈတႄႉၶႃႈ။ ၵွပ်ႈပိူဝ်ႈၼၼ်လႄႈ ၸုမ်းယိပ်းၵွင်ႈၵၢင်ႇ ၼႂ်းဝၼ်းမိူဝ်ႈၼႆႉၼႆႉ ယိပ်းၵွင်ႈၵၢင်ႇယွၼ်ႉသင် ၶဝ်တမ်ႇပႆႇႁူႉၶႃႈ။ ၸုမ်းယိပ်းၵွင်ႈၵၢင်ႇ မၢင်ၸုမ်းၼႆႉ ၶဝ်ယိပ်းၵွင်ႈၵၢင်ႇၼၼ်ႉ ယွၼ်ႉသင် ၶဝ်ႁဵတ်းသိုၵ်းၼၼ်ႉ ၵွပ်ႈသင် ၶဝ်ၵဵပ်းလုၵ်ႈလၢၼ် ပေႃႈမႄႈပီႈၼွင်ႉၵူၼ်းမိူင်းတႆး ၵႂႃႇႁဵတ်းသိုၵ်းၼၼ်ႉ ႁဵတ်းယွၼ်ႉပိူဝ်ႈၶႂ်ႈလႆႈဢီႈသင် ဢၼ်ၼႆႉၶႃႈ ၶဝ်တမ်ႇပႆႇႁူႉၵွၼ်ႇၶႃႈၼၼ်ႉ။ လွင်ႈတၢင်းႁွမ်ၸူႉ လွင်ႈတၢင်းၸူႉႁွမ်ႁႅင်းၽႂ်ႁႅင်းမၼ်းၼႆႉ ႁဵတ်းၽႂ်ႁဵတ်းမၼ်းယူႇၼၼ်ႉ။ ပေႃးဝႃႈႁဵတ်းၽႂ်ႁဵတ်းမၼ်း ၼႂ်းဝၼ်းမိူဝ်ႈၼႆႉ ပေႃးႁဝ်းၶႃႈၶိုၼ်းမႃးထတ်းတူၺ်း ပေႃးၼႆၸိုင် ဢၼ်ပဵၼ်တႆးႁဝ်းၶႃႈၵူၺ်း မၼ်းမီးလၢႆၸုမ်းၼႃႇ ႁဝ်းၶႃႈလူးၼၼ်ႉ။ ႁဝ်းပေႃးသုမ်းပိူၼ်ႈၼႃႇဝႃႈ ႁၼ်ယဝ်ႉ ႁၼ်တႂ်ႈတႃၶႃႈၼႆႉ လွင်ႈတၢင်းဢၼ်ႁဝ်းတႆးႁဝ်းၶႃႈသုမ်းပိူၼ်ႈၼႆႉ။ ၵူၺ်းၵႃႈ ဢၼ်ႁဝ်းၶႃႈယူႇတၢင်းၼွၵ်ႈတူၺ်းတႄႉ တေႁၼ်လီသေၵူၼ်းဢၼ်ႁဵတ်းၵၢၼ်မၼ်း ဢၼ်ၶဝ်ဝႃႈၶဝ်ႁဵတ်းၵၢၼ်ၸိူဝ်ႉၸၢတ်ႈ လႄႈႁဵတ်းသိုၵ်းၼၼ်ႉ ၶဝ်တေဢမ်ႇပေႃးႁၼ်လီၸႅင်ႈလႅင်းၶႃႈၼႃႈ။ ၵူၺ်းၵႃႈ ဢၼ်ႁဝ်းၶႃႈယူႇတၢင်းၼွၵ်ႈၼႆႉ ႁၼ်လီၸႅင်ႈလႅင်းၼႃႇၶႃႈ ၼႂ်းဝၼ်းမိူဝ်ႈၼႆႉ လွင်ႈတႆးႁဝ်းတူၵ်းသုမ်းပိူၼ်ႈပဵၼ်ၸိူင်ႉႁိုဝ်ၼႆႉ ၼႃႈ လွင်ႈတႆးႁဝ်းၶႃႈတူၵ်းသုမ်းပဵၼ်ၸိူင်ႉႁိုဝ် လွင်ႈတႆးႁဝ်းၶႃႈၵိၼ်းၸႂ်ပဵၼ်ၸိူင်ႉႁိုဝ် ဢၼ်ဝႃႈၼၼ်ႉ ၵူၼ်းႁဵတ်းတႄႉ တေဢမ်ႇပႆႇပွင်ႇၸႂ်ၶႃႈ။ ၵူၼ်းတူၺ်းတႄႉ ပွင်ႇၸႂ်လႄႈ တႅတ်ႈတေႃးလီယဝ်ႉဝႃႈ တႆးႁဝ်းတူၵ်းသုမ်းပိူၼ်ႈ။ ၵူၺ်းၵႃႈ မၼ်းမိူၼ်ၸိူင်ႉၼင်ႇ ၵူၼ်းလဵၼ်ႈၽၢႆႉၼၼ်ႉၶႃႈၼႃႈၼေႃႈ။ ႁဝ်းၵူၼ်းၼင်ႈယူႇတၢင်းၼွၵ်ႈ ႁဵတ်းတူၺ်းၼၼ်ႉတႄႉ ႁၼ်လီၼႃႇဝႃႈ လူဝ်ႇလႆႈႁဵတ်းဢၼ်ၼႆႉ ဢၼ်ၼႆႉ ဢၼ်ၼႆႉၼႆ ႁၼ်လီႁူႉလီၼႃႇ။ ၵူၺ်းၵႃႈ မၼ်းဢမ်ႇၸၢင်ႈလၢတ်ႈၼႄၵၼ်၊ မၼ်းဢမ်ႇၸၢင်ႈလၢတ်ႈၼႄၵၼ်။ ယဝ်ႉၵေႃႈ ပေႃးႁဝ်းလၢတ်ႈၼႄ ႁဝ်းဢမ်ႇၸႂ်ႈၵူၼ်းတူၺ်း ႁဝ်းဢမ်ႇၸႂ်ႈၵူၼ်းႁဵတ်းမၼ်းၼႃႇ၊ ႁဝ်းဢမ်ႇၸႂ်ႈၵူၼ်းတေႃႇမၼ်းလႄႈ ႁဝ်းသမ်ႉပဵၼ်ၵူၼ်းတူၺ်းမၼ်းၵူၺ်း ၵႂႃႇလၢတ်ႈၼႄၶဝ် ၶဝ်တေႁိုဝ်ယုမ်ႇႁဝ်းလႃႇ။ ၵွပ်ႈပိူဝ်ႈၸိူင်ႉၼႆလႄႈ တႆးႁဝ်းၶႃႈ တူၵ်းသုမ်းပိူၼ်ႈၶႃႈ ၼႂ်းဝၼ်းမိူဝ်ႈၼႆႉၼႃႇ။ ၵွပ်ႈပိူဝ်ႈၼၼ်လႄႈ တႆးႁဝ်းၶႃႈ တူၵ်းသုမ်းပိူၼ်ႈၶႃႈ မိူဝ်ႈၼႆႉ။ ဢၼ်ႁဝ်းၶႃႈတူၵ်းသုမ်းပိူၼ်ႈၼႆႉ ယွၼ်ႉသင်လႃႇ၊ ယွၼ်ႉႁဝ်းၵႂႃႇယုမ်ႇပိူၼ်ႈ၊ ယွၼ်ႉႁဝ်းႁဵတ်းၵၢၼ်ပၼ်ပိူၼ်ႈ၊ ယွၼ်ႉႁဝ်းလႅၼ်ႈၸွမ်းၵူၼ်ႈပိူၼ်ႈ၊ ဢၼ်ၼႆႉၶႃႈၼႃႇ ႁဝ်းတူၵ်းသုမ်းပိူၼ်ႈၼႃႇ၊ ႁဝ်းတူၵ်းသုမ်းပိူၼ်ႈယဝ်ႉၶႃႈၼႃႇ။ ၵူၺ်းၵႃႈ ဢၼ်ႁဝ်းတူၵ်းသုမ်းပိူၼ်ႈၼႆႉ ၵူၼ်းႁဵတ်းတႄႉဝႃႈ ၸုမ်းဢၼ်ႁဵတ်းၵၢၼ်သိုၵ်းလႄႈ ဝႅၵ်ႇၵွင်ႈ ယိပ်းၵွင်ႈႁေ တႃႇတေႁဵတ်းၵၢၼ်သိုၵ်းၼၼ်ႉ ၶႂ်ႈယွၼ်းထၢမ်ဢိတ်းဝႃႈ ႁဵတ်းသိုၵ်းၼႆႉ ႁဵတ်းယွၼ်ႉသင်ၶႃႈ။ ႁဵတ်းယွၼ်ႉလူဝ်ႇလႆႈႁဵတ်းၸွမ်းၶီႈၶႃႈ၊ ႁဵတ်းသိုၵ်းၼႆႉ တေလႆႈႁဵတ်းၸွမ်းၶေႃႈၸီႉသင်ႇၽူႈမိူၵ်ႈမႆႈ၊ ႁဵတ်းသိုၵ်းၼႆႉ တေလႆႈႁဵတ်းၸွမ်းၶေႃႈၸီႉသင်ႇ ၽူႈပူၼ်ႉပႅၼ်ဝၢၼ်ႈမိူင်းႁဝ်းၶႃႈၼၼ်ႉႁႃႉၼႆ ၶႃႈၶႂ်ႈထၢမ်ဝႃႈ ၽူႈဢွၼ်ႁူဝ်ၵူၼ်းလူင်ႁဝ်းၶႃႈ ဝူၼ်ႉႁၼ်ထိုင်ၸိူင်ႉႁိုဝ်။ ပေႃးဢၼ်ႁဝ်းၶႃႈမႃးလဵပ်ႈႁဵၼ်းတူၺ်း ၼႂ်းမိူင်းပိူၼ်ႈလႄႈတင်းမိူင်းႁဝ်းၼႆႉ မိူင်းပိူၼ်ႈလႄႈမိူင်းႁဝ်းၶႃႈၼႃႇ ဢၼ်ၼႆႉႁဝ်းမႃးတႅၵ်ႈၼိူင်းၵၼ်တူၺ်း။ ပေႃးဝႃႈႁဝ်းၶႃႈတႅၵ်ႈၼိူင်းၵၼ်တူၺ်းၵမ်းၼႆႉ မိူင်းပိူၼ်ႈၼႆႉ ႁဵတ်းသိုၵ်းတႃႇတေၵႅတ်ႇၶႄၽႅၼ်ႇလိၼ်လႄႈ ႁႄႉၵင်ႈပၼ်ပေႃႈမႄႈပီႈၼွင်ႉၵူၼ်းမိူင်း ၸိူဝ်ႉၶိူဝ်းပိူၼ်ႈၶဝ်ၼႃႇ။ ပေႃးပဵၼ်သိုၵ်းမိူင်းပိူၼ်ႈၶႃႈ ပဵၼ်မိူင်းတီႇမူဝ်ႇၶရေႇသီႇၵေႃႈလႆႈ မိူင်းၶွမ်ႇမိဝ်ႇၼိတ်ႉၵေႃႈယဝ်ႉ ပိူၼ်ႈတိုၼ်းတေတူၺ်းသဵၼ်ႈလႅၼ် သဵၼ်ႈၶဵတ်ႇလႅၼ်လိၼ် ဢၼ်ဝႃႈၼၼ်ႉ တိတ်းၸပ်းၵၼ်ၼၼ်ႉႁေ ပိူၼ်ႈပႂ်ႉၵႅတ်ႇၶႄႁႄႉၵင်ႈ ဢၼ်ၽူႈၶဵၼ်တေပူၼ်ႉပႅၼ်ၶဝ်ႈမႃးၼၼ်ႉၶႃႈ။ ပေႃးႁဝ်းၶႃႈမႃးလဵပ်ႈႁဵၼ်းတူၺ်းမိူင်းပိူၼ်ႈ ဢၼ်ၼႆႉႁဝ်းလဵပ်ႈႁဵၼ်းမိူင်းပိူၼ်ႈၵွၼ်ႇၶႃႈၼႃႇ။ ဢၼ်ၵဝ်ၶႃႈတေလၢတ်ႈၼႆႉ ၵဝ်ၶႃႈလဵပ်ႈႁဵၼ်းမိူင်းပိူၼ်ႈၵွၼ်ႇ ယဝ်ႉၸင်ႇၵွႆႈၶဝ်ႈၵႂႃႇၼႂ်းမိူင်းတႆးႁဝ်းၶိုၼ်း လႄႈသိုၵ်းတႆးႁဝ်းၶိုၼ်း။ ၵမ်းၼႆႉ ဢၼ်ပိူၼ်ႈလဵၼ်ႈ မီးလႅၼ်လိၼ်ႁိုဝ် လႅၼ်လိၼ်ၼႄႇၸပ်းတိတ်းၵၼ်ၼၼ်ႉ ပိူၼ်ႈပႂ်ႉ မိူဝ်ႈမၼ်းမီးလွင်ႈသုၵ်ႉဢူၼ် မိူဝ်ႈမီးၽူႈမိူၵ်ႈမႆႈ တေၶဝ်ႈမႃးယဵပ်ႇၼႂ်းၽႅၼ်ႇလိၼ်ႁဝ်းလႄႈ ပေႃႈမႄႈပီႈၼွင်ႉၵူၼ်းမိူင်း တေလႆႈႁပ်ႉၽေးဢၼ်ဢမ်ႇထုၵ်ႇလီပဵၼ်လႄႈ ဢၼ်ဢမ်ႇထုၵ်ႇလီႁဵတ်းၼၼ်ႉ တပ်ႉသိုၵ်းပိူၼ်ႈ တေလႆႈႁႄႉၵင်ႈလီၼၼ်ႉ ဢၼ်ပိူၼ်ႈဢဝ်လုၵ်ႈလၢၼ် ပေႃႈမႄႈပီႈၼွင်ႉ ၽူႈၸိူဝ်ႉၶိူဝ်းၵူၼ်းမိူင်းပိူၼ်ႈ ၵႂႃႇႁဵတ်းသိုၵ်းႁိုဝ် ၵႂႃႇႁဵတ်းထႁၢၼ်ႁိုဝ် ဢၼ်ဝႃႈၼၼ်ႉ ပိူၼ်ႈၸႂ်ယႂ်ႇပိုင်ႈဢိင်ဝႃႈ ပႂ်ႉႁႂ်ႈၶဝ်ႁႄႉၵင်ႈပၼ်ၽေးၶဵၼ် ဢၼ်တေမႃးထိုင်တူဝ်ပေႃႈမႄႈပီႈၼွင်ႉၵူၼ်းမိူင်းလႄႈ ႁႄႉၵင်ႈပၼ်လွင်ႈတၢင်းဢၼ်ၵူၼ်းမိူင်းတေလႆႈႁဵတ်းမႃးႁႃၵိၼ်လႆႈငၢႆႈငၢႆႈ။ ဢၼ်ၼႆႉၶႃႈၼႃႇ မိူင်းပိူၼ်ႈ ဢၼ်ပိူၼ်ႈမီးသိုၵ်း ဢၼ်ပိူၼ်ႈမီးသိုၵ်းၶႃႈၼႆႉ ဢၼ်ၼႆႉပဵၼ်ပုၼ်ႈတႃႇၵူၼ်းမိူင်းႁႃႉ ပဵၼ်ပုၼ်ႈတႃႇသိုၵ်းႁႃႉ။ ပေႃးႁဝ်းၶႃႈၶိုၼ်းမႃးတူၺ်း ပေႃးဝႃႈမိူင်းဢမ်ႇသုၵ်ႉ မိူင်းဢမ်ႇဢူၼ် ပေႃးၼႆၸိုင် ၵူၼ်းသိုၵ်းၵေႃႈယူႇၵျေႃႇၶႃႈ၊ ပေႃႈမႄႈပီႈၼွင်ႉၵူၼ်းမိူင်းၵေႃႈႁႃၵိၼ်လွတ်ႈလွတ်ႈလႅဝ်းလႅဝ်းၶႃႈ။ ပေႃးဝႃႈၵူၼ်းမိူင်းလႆႈထူပ်းတၢင်းယၢပ်ႇၽိုတ်ႇ ၸွမ်းလႅၼ်လိၼ် ၶဵတ်ႇတီႈလႂ်တီႈၼိုင်ႈ မီးလွင်ႈပၢင်တိုၵ်းသိုၵ်းသိူဝ် မီးလွင်ႈပူၼ်ႉပႅၼ် ပေႃးၼႆၸိုင် သိုၵ်းပိူၼ်ႈၼၼ်ႉ လဵပ်ႈယၢမ်း 24 ၼႃႇရီႇၼႆႉ တိုၼ်းပၼ်ၽၢတ်ႇၶႃႈ။ ၵူၼ်းမိူင်းၼၼ်ႉ တိုၼ်းတူဝ် ဢၼ်ပိူၼ်ႈပဵၼ်သိုၵ်းမိူင်းပိူၼ်ႈၼၼ်ႉၶႃႈၼႃႇ၊ ၵူၼ်းသိုၵ်းမိူင်းပိူၼ်ႈၼႆႉ တေလႆႈႁႂ်ႈၵူၼ်းမိူင်းၼၼ်ႉ ၵိၼ်ဢိမ်ႇၼွၼ်းလပ်းလႄႈ ပၢႆႈယူႇဝႆႉတီႈလွတ်ႈၽေး။ ဢၼ်ဢဝ်ႁူမ်ႇလူမ်ႈလႄႈ ပဵၼ်ယၢမ်းပႂ်ႉပၼ်ၵူၼ်းမိူင်းၼၼ်ႉ ပဵၼ်ၵူၼ်းသိုၵ်းမိူင်းပိူၼ်ႈၶႃႈၼႃႇ။ ပေႃးႁဝ်းၶႃႈမႃးတူၺ်းမိူင်းပိူၼ်ႈၵွၼ်ႇ ၵမ်းၼႆႉ ပေႃးႁဝ်းၶႃႈၶိုၼ်းၶဝ်ႈၵႂႃႇၼႂ်းမိူင်းတႆးၶႃႈလူး ၵမ်းၼႆႉ ပေႃးႁဝ်းၶိုၼ်းမႃးတူၺ်းၸွမ်းလႅၼ်လိၼ်ႁိုဝ် ဢမ်ႇၼၼ် ၼႄႇၸပ်းတႆးႁဝ်းၼၼ်ႉ မီးတီႈလႂ်ၶႃႈ။ မိူဝ်ႈလဵဝ်ၼႆႉ မိူၼ်ၸိူင်ႉၼင်ႇဝႃႈ ၸုမ်းသိုၵ်းၵူႈၸုမ်းၸုမ်း ဢၼ်ယူႇၼႂ်းမိူင်းႁူမ်ႈတုမ်မၢၼ်ႈၼႆႉ ဢၼ်ဢမ်ႇႁဵတ်းၸွမ်းၶေႃႈၸီႉသင်ႇမၢၼ်ႈ မီးၸုမ်းလႂ်။ ဢမ်ႇမီးၶႃႈ။ ၵူၺ်းၵႃႈ ဢၼ်ႁဵတ်းၸွမ်းၶေႃႈၸီႉသင်ႇမၢၼ်ႈလႄႈ တေလႆႈလႅၼ်ႈၸွမ်းၵူၼ်းမၢၼ်ႈ ႁဵတ်းၸွမ်းႁႂ်ႈမၢၼ်ႈသင်ႇလႄႈ လႅၼ်ႈၵႂႃႇၸွမ်းတိၵ်းတိၵ်းၼၼ်ႉၼႆႉ သမ်ႉမီးလၢႆၸုမ်းၶႃႈ။ ၶိုၼ်းမႃးဝူၼ်ႉတူၺ်းၶႃႈလႄႈ။ ၼႂ်းဝၼ်းမိူဝ်ႈၼႆႉ ဢၼ်တီႈၸုမ်းသိုၵ်းၵူႈၸုမ်းၸုမ်းႁေ တေဢဝ်ၵၢၼ်မိူင်းဢုပ်ႇလႄႈငူပ်ႉငီႉၼၼ်ႉ ဢၼ်ၵဝ်ၶႃႈယုမ်ႇယမ်လႄႈ တေႁဵတ်းလႆႈ၊ ဢၼ်ၵဝ်ၶႃႈယုမ်ႇယမ်လႄႈ မၢၼ်ႈၵူဝ် မီးၽူႈဢွၼ်ႁူဝ်ၸုမ်း RCSS ႁိုဝ် ၸဝ်ႈႁူဝ်ပဝ်ႈလူင်ၸဝ်ႈယွတ်ႈသိုၵ်း ဢဝ်ၵၢၼ်မိူင်းလူင်းလၢႆးမိုဝ်းၵိုတ်းတိုၵ်း NCA ၼႆႉ တႃႇတေဢဝ်ဢွင်ႇပေႉမၢၼ်ႈလႄႈ တႃႇတေလႆႈမီးသုၼ်ႇလႆႈသုၼ်ႇပဵၼ် ၵူႈၸၢဝ်းၶိူဝ်းၼႂ်းမိူင်းတႆး မိူင်းႁူမ်ႈတုမ်မၢၼ်ႈၼၼ်ႉ ဢမ်ႇဝႃႈၸဝ်ႈယွတ်ႈသိုၵ်းၼႆႉ လူင်းလၢႆးမိုဝ်းၵိုတ်းတိုၵ်း NCA ၼၼ်ႉ မၼ်းဢမ်ႇလႆႈႁဵတ်းပၼ်တႃႇတႆးၵူၺ်းၶႃႈ။ မၼ်းႁဵတ်းပၼ်ၵူၼ်းၵူႈၸၢဝ်းၶိူဝ်းၶဝ် ၼႂ်းမိူင်းႁူမ်ႈတုမ်မၢၼ်ႈ။ ပေႃးႁဝ်းၶႃႈမႃးတူၺ်းၸိူင်ႉၼႆၼႆ မၢၼ်ႈၸွင်ႇၵျိူၵ်ႈမၼ်းၼႆႉ ဢမ်ႇၵျိူၵ်ႈၶႃႈ။ မၢၼ်ႈတိုၼ်းဢမ်ႇၵျိူၵ်ႈဢိတ်း ၸဝ်ႈယွတ်ႈသိုၵ်းၼႆႉ။ ၵွပ်ႈပိူဝ်ႈမၢၼ်ႈဢမ်ႇၵဵင်ႈၸႂ်ယွတ်ႈသိုၵ်းဢိတ်းလႄႈ ၵမ်းၼႆႉ မိူၼ်ၸိူင်ႉၼင်ႇ ၸုမ်းသိုၵ်းၸၢဝ်းၶိူဝ်းၵူႈၸုမ်းၸုမ်းၼႆႉ မၢၼ်ႈတေၵႂႃႇဝိပ်ႇ မၢၼ်ႈတေၵႂႃႇၸီႉ မၢၼ်ႈတေၵႂႃႇၸီႉပႄႉမၼ်းတႄႉတႄႉ။ ၼင်ႇႁိုဝ်ၸုမ်းၼၼ်ႉတေၸင်းၸဝ်ႈယွတ်ႈသိုၵ်း၊ ၼင်ႇႁိုဝ်ၸုမ်းၼႆႉတေၵႂႃႇလိုဝ်းၸဝ်ႈသိုၵ်း၊ ၼင်ႇႁိုဝ်ၸုမ်းၼႆႉတေၵႂႃႇၵဝ်းၸဝ်ႈယွတ်ႈသိုၵ်းၼႆႉ မၢၼ်ႈၼၼ်ႉ မၼ်းဝၢင်းၽႅၼ်တႃႇတေလူမ်ႉၸဝ်ႈယွတ်ႈသိုၵ်းႁႂ်ႈမၼ်းလႆႈ။ ၵူၺ်းၵႃႈ တႆးႁဝ်းၶႃႈ ဢၼ်ပဵၼ်သိုၵ်းတႆးႁဝ်းၶႃႈ ၸွင်ႇတေပွင်ႇၸႂ်ႁေ တေၵမ်ႉထႅမ်ပၼ်ႁႅင်းၸဝ်ႈယွတ်ႈသိုၵ်းႁဝ်းၶႃႈၼႆႉ ၼၼ်ႉၵူၺ်းၶႃႈ။ ႁဝ်းၶႃႈဢမ်ႇလူဝ်ႇလႆႈမုင်ႈမွင်းၸုမ်းသိုၵ်းၸၢဝ်းၶိူဝ်းၶႃႈ။ ႁဝ်းၶႃႈဢၼ်ပဵၼ်တႆးယူႇၼႆႉ ဢၼ်ႁဝ်းၶႃႈဝႃႈပဵၼ်သိုၵ်းတႆးယူႇၼႆႉ ၸုမ်းပျီႇသူႉၸိတ်ႉၵေႃႈဝႃႈပဵၼ်သိုၵ်းတႆးဝႃႈ၊ ၸုမ်းသူးၶူဝ်းၶဵဝ်ဝၢၼ်ႈႁႆးၵေႃႈဝႃႈပဵၼ်သိုၵ်းတႆးဝႃႈ၊ ပျီႇသူႉၸိတ်ႉၵႃလိဝႃႈ၊ ပျီႇသူႉၸိတ်ႉသႅင်ၵႅဝ်ႈဝႃႈ၊ ပျီႇသူႉၸိတ်ႉဝၢၼ်ႈပၢင်ႇဝႃႈ၊ ဝၢၼ်ႈပၢင်ႇတၢင်ႉယၢၼ်းၶႃႈၼႃႇ၊ ဝၢၼ်ႈပၢင်ႇလၢႆးၶႃႈဝႃႈ၊ ပျီႇသူႉၸိတ်ႉပၢင်ႇလႅင်းသႂ်ၶႃႈဝႃႈ၊ ပျီႇသူႉၸိတ်ႉတႆးတွင်ႇၼမ်ၶႃႈၼႄႇ၊ ၵႃလိ တၢင်ႉယၢၼ်း သႅင်ၵႅဝ်ႈ ဝၢၼ်ႈပၢင်ႇ ဝၢၼ်ႈႁႅင်ႈ ယဝ်ႉၵေႃႈလူင်းမႃးပၢင်ႇလႅင်းသႂ်။ ၼႂ်းပျီႇသူႉၸိတ်ႉႁဝ်းၶႃႈၵေႃႈ မီးႁႃႈၸုမ်းယဝ်ႉၶႃႈၼႆႉ။ ၼႂ်းပျီႇသူႉၸိတ်ႉႁဝ်းၶႃႈ မီးႁႃႈၸုမ်း။ ႁဝ်းဝႃႈ တီႈဢေႇသုတ်းၶႃႈ ၼိုင်ႈၸုမ်းၼႆႉ မီး 100 ဝႆႉၵွၼ်ႇၶႃႈလႃႈ။ ႁႅင်းၵူၼ်းၶႃႈၼႃႈ။ ၼိုင်ႈၸုမ်းၼႆႉ မီး 100 ဝႆႉၵွၼ်ႇ။ ပေႃးႁႃႈၸုမ်းၵေႃႈ 500 ၵေႃႉ။ ၵမ်းၼႆႉ ၼႂ်း 500 ၵေႃႉၼႆႉ ၽူႈဢွၼ်ႁူဝ်ႁႃႈၵေႃႉၼႆႉ တေဢဝ်ႁႂ်ႈမၼ်းပဵၼ်ၸုမ်းလဵဝ်ၵၼ်ႁေ တႃႇတေတင်ႈပဵၼ်ၶိုၼ်ႈမႃး မုၵ်ႉၸုမ်းဢၼ်ယႂ်ႇ ၶိုၼ်ႈမႃးႁူမ်ႈႁွမ်း မိူၼ်ၸိူင်ႉၼင်ႇ ဝၢၼ်ႈႁႆးၼႆႉ ဢမ်ႇၼၼ် လွႆတႆးလႅင်းၼႆႉ မိူၼ်ၸိူင်ႉၼင်ႇဝႃႈ ဝၢၼ်ႈႁႆးမီးႁႅင်းၵူၼ်းယူႇ 2000 ဢႃႈ ႁဝ်းလၢတ်ႈတီႈတိူၵ်ႈမၼ်းၶႃႈၼေႃႈ။ ၽၢႆႇၶူဝ်းလၢႆး လွႆတႆးလႅင်း မီးယူႇ 2000။ ပေႃးဝႃႈ ၸုမ်းပျီႇသူႉၸိတ်ႉႁႃႈၸုမ်း မီး 500၊ ဝၢၼ်ႈႁႆးမီး 2000၊ လွႆတႆးလႅင်းမီး 2000။ ၵမ်းၼႆႉ ႁဝ်းၶႃႈမႃးႁူမ်ႈၵၼ် ဢဝ်ၵူၼ်းလူင် ဢဝ်ၵၢင်ၸႂ်ၵူၼ်းသိုၵ်းဢွၼ်ႇႁေ ဢမ်ႇၼၼ် ဢဝ်ၵၢင်ၸႂ်ပေႃႈမႄႈပီႈၼွင်ႉၵူၼ်းမိူင်းႁေ မႃးတႅပ်းတတ်းလိူၵ်ႈတင်ႈပဵၼ်ၽူႈဢွၼ်ႁူဝ်ၵႂႃႇၶႃႈလႄႈ။ ႁဝ်းဢမ်ႇလူဝ်ႇလႆႈၵႂႃႇယွၼ်းတၢင်းၸွႆႈထႅမ်တီႈတၢင်ႇၸၢဝ်းၶိူဝ်းၶႃႈ။ ႁဝ်းဢမ်ႇလူဝ်ႇလႆႈၵႂႃႇဢဝ်ၵႂၢမ်းဢၼ်ၸၢဝ်းၶိူဝ်းၶဝ် သင်ႇႁဝ်းႁေ ၶိုၼ်ႈမႃးပဵၼ်ၵၢင်ၼၼ်ႉ ႁဝ်းဢမ်ႇလူဝ်ႇလႆႈဢဝ်ၶႃႈ။ ႁဝ်းဢဝ်သဵင်ၵၢင်ၸႂ် ၵေႃႉသိုၵ်းၵေႃႉႁၢၼ်ႁဝ်းၶႃႈ ၼႂ်းမုၵ်ႉၸုမ်းၼၼ်ႉႁေ ႁဝ်းၶႃႈတေဢဝ်သဵင်ၵၢင်ၸႂ် ပေႃႈမႄႈပီႈၼွင်ႉၵူၼ်းမိူင်းၸၢဝ်းၶိူဝ်းတႆးႁဝ်းၶႃႈၼၼ်ႉႁေ မႃးလိူၵ်ႈတင်ႈပဵၼ်ႁူဝ်ၼႃႈမုၵ်ႉၸုမ်း ၼိုင်ႈ တေႁဵတ်းၸိူင်ႉႁိုဝ် တေဢဝ်ၶၢဝ်းတၢင်း 4 ပီၼႄႇ တေဢဝ်ၶၢဝ်းတၢင်း 5 ပီၼႄႇ ဢမ်ႇၼၼ် 2 ပီပၼ်ႇပုတ်ႈၵၼ်ၼႄႇ လွင်ႈတၢင်းႁဵတ်းၸိူဝ်းၼႆႉ ၵမ်းၼႆႉ ၽၢႆႇပုၼ်ႉၵေႃႈ 2000၊ ၽၢႆႇၼႆႉၵေႃႈ 2000၊ ၼႂ်းၵၢင်မၼ်းမီးယူႇ 500။ ၵမ်းၼႆႉ ႁဝ်းမႃးႁူမ်ႈၵၼ် ၵူၼ်းမီးၵူၼ်းၵႃႈႁိုဝ် ႁႅင်းၵူၼ်းၵႃႈႁိုဝ်ၶႃႈ ၼႂ်းဝၼ်းမိူဝ်ႈၼႆႉ။ ပေႃးဝႃႈႁဝ်းမႃးႁူမ်ႈၵၼ် တင်း 2000 လႄႈ 500 ၵမ်းၼႆႉ ပဵၼ်ၵူၼ်း 4500 ၶႃႈ။ 4500 ၵေႃႉၼႆႉ ဢမ်ႇၸႂ်ႈလဵၼ်ႈလဵၼ်ႈၶႃႈၼႃႈ၊ ဢမ်ႇၸႂ်ႈလဵၼ်ႈလဵၼ်ႈၶႃႈ။ ၵမ်းၼႆႉ ဢၼ်ႁဝ်းၶႃႈဢမ်ႇၶွၼ်ႈႁႅင်းၵၼ်လႆႈၼႆႉ ၵဝ်ၵေႃႈႁဵတ်း မႂ်းၵေႃႈႁဵတ်း၊ ၵဝ်ၵေႃႈၵျႃႉ မႂ်းၵေႃႈၶႅၼ်ႇ၊ ၵဝ်ၵေႃႈလႅတ်း မႂ်းၵေႃႈလႅတ်း၊ ႁဝ်းမႃးၶႅင်ႇၵၼ်ၵူၺ်းၶႃႈၼႃႈ ၼႂ်းဝၼ်းမိူဝ်ႈၼႆႉ။ ဢမ်ႇၸႂ်ႈႁဝ်းၵႂႃႇၶႅင်ႇတႃႉၽူႈၶဵၼ်ၶႃႈ ၼႂ်းဝၼ်းမိူဝ်ႈၼႆႉ။ ၵဝ်ၶႅင်ႇ ၵဝ်ပဵၼ်တႆး ၵဝ်ၵေႃႈၶႅင်ႇတႆး၊ ၵဝ်ပဵၼ်တႆး ၵဝ်လႅတ်းတေႃႇတႆး၊ ႁဝ်းဢမ်ႇလႆႈလႅတ်းတေႃႇပိူၼ်ႈၶႃႈ ၼႂ်းဝၼ်းမိူဝ်ႈၼႆႉၼႃႈ၊ ႁဝ်းဢမ်ႇလႆႈလႅတ်းတေႃႇပိူၼ်ႈ။ ႁဝ်းၼင်ႇၵၼ်လႅတ်းတေႃႇၵၼ်ႁေၵေႃႈ ႁဝ်းၵႂႃႇငိူဝ်ႈတေႃႇပိူၼ်ႈၶႃႈ ၼႂ်းဝၼ်းမိူဝ်ႈၼႆႉ။ လႆႈဝႃႈ တၢင်းယိူင်းဢၢၼ်းႁဝ်းၶႃႈ မၼ်းထိုင်လႆႈၼၼ်ႉၼႆႉ မၼ်းပဵၼ်မႃးၸိူင်ႉၼႆၶႃႈဢေႃႈ။ ဢၼ်ၼႆႉႁဝ်း ဢၼ်ၵဝ်ၶႃႈလၢတ်ႈၼႆႉ မၼ်းပဵၼ်လွင်ႈတႄႉႁႃႉ ဢမ်ႇၸႂ်ႈလွင်ႈတႄႉၼႆ သူၸဝ်ႈၶိုၼ်းၵႂႃႇဝူၼ်ႉတူၺ်းၶႃႈၼႃႈ။ ၵဝ်ၶႃႈလၢတ်ႈၼႄတီႈပုင်ႇတႅၵ်ႈမႆႈၵူၺ်းၵွၼ်ႇၼႆ ႁႅင်းသိုၵ်းၵူၼ်းႁဝ်းၼႃႈ ႁႅင်းၵူၼ်းသိုၵ်းႁဝ်း ဢၼ်ပဵၼ်သိုၵ်းတႆးႁဝ်းၼၼ်ႉၼႃႈ။ ၵမ်းၼႆႉ တႅၵ်ႇပဵၼ်ၵေႃႉဢိတ်းၵေႃႉ တႅၵ်ႇပဵၼ်ၵေႃႉတၢင်းၵေႃႉတိင်း၊ ၵဝ်ၵေႃႈႁဵတ်းဢၼ်ၼိုင်ႈ မႂ်းၵေႃႈႁႆႈဢၼ်ၼိုင်ႈ၊ ၵဝ်ၵေႃႈႁႃလဵင်ႉလုၵ်ႈမေးၵဝ်၊ ၸုမ်းၼၼ်ႉၵေႃႈဝႃႈႁဵတ်းၵၢၼ်တႃႇၸိူဝ်ႉၸၢတ်ႈ၊ သူပ်းတႄႉလၢတ်ႈဝႃႈႁဵတ်းၵၢၼ်တႃႇၸိူဝ်ႉၸၢတ်ႈ။ ၵူၺ်းၵႃႈ ဢၼ်ၼိၵ်ႈၸၢၵ်ႈၼၼ်ႉလႃႇ ၵူၼ်းမိူင်းၶႃႈလူး ဢၼ်လႆႈႁပ်ႉတၢင်းတုၵ်ႉၶယၢပ်ႇၽိုတ်ႇၼၼ်ႉ။ ပေႃးႁဝ်းၶႃႈမႃးတုၵ်းယွၼ်းၸိူင်ႉၼႆၼႆႉ ၶဝ်တိုၼ်းဢမ်ႇၵျိူၵ်ႈၶႃႈ။ ၶဝ်တိုၼ်းဝႃႈ ႁဝ်းၶႃႈၼႆႉ ပဵၼ်ၵူၼ်းဢၼ်မေႃယူႇၵႄႈၵၢင်မၼ်းၼႆ သႄႉၼႄးဝႆႉ။ ဢၼ်ဝႃႈ ပေႃးမေႃမႃးဢွၼ်ႁူဝ်ပိူၼ်ႈႁဵတ်းလႄႈ ဢၼ်ဝႃႈ ၵူၼ်းငိူဝ်ႈၸိူဝ်းၼႆႉ ယႃႇပေပၼ်ၶဝ်ႁဵတ်းၶုၼ်ၶႃႈ မၼ်းဢမ်ႇလီ။ ၵွပ်ႈပိူဝ်ႈပိူၼ်ႈလၢတ်ႈဢွၵ်ႇၵႂႃႇၸိူင်ႉၼႆၼႆႉ တႃႇတေဝႃႈ မၼ်းတေပွင်ႇၸႂ်ႁေ ၶိုၼ်းၵႂႃႇမူၼ်ႉမႄးႁေ ၶိုၼ်းၵႂႃႇသူၺ်ႇႁူၺ်းၼူၺ်းၵႂႃႇ ဢၼ်တီႈမၼ်းဝႃႈ မၼ်းပဵၼ်မီးလုၵ်ႈၼွင်ႉတပႄးၼၼ်ႉ မၼ်းတေဢမ်ႇပႆႇပွင်ႇၸႂ်လူင်။ ဢၼ်တီႈပိူၼ်ႈလၢတ်ႈၼၼ်ႉ သမ်ႉပၼ်မၼ်းႁဵတ်းၶုၼ် မၼ်းတေႁိုဝ်ၶႂ်ႈႁူမ်ႈ မၼ်းတေႁိုဝ်ၶႂ်ႈလႆႈလွင်ႈၽွမ်ႉႁူမ်ႈၶႃႈလႃႇ။ ပေႃးဝႃႈႁဝ်းၽိတ်းၵၼ်ဢိတ်း မၼ်းပေႃးလႅၼ်ႈၵႂႃႇႁႃၽူႈၶဵၼ်ယဝ်ႉၼႃႇ။ ပေႃးဝႃႈႁဝ်းဢမ်ႇၵျိူၵ်ႈၵၼ်ဢိတ်း မၼ်းပေႃးလႅၼ်ႈၵႂႃႇယူႇၸွမ်းၽူႈၶဵၼ်ယဝ်ႉၼႃႇ။ ဢၼ်မၼ်းလႅၼ်ႈၵႂႃႇယူႇၸွမ်းၽူႈၶဵၼ်ၼၼ်ႉ ၸွင်ႇမၼ်းဢမ်ႇတေဢဝ်ၸိုဝ်ႈသဵင်ႁဝ်းၼႆႉ လွင်ႈတၢင်းၵၢၼ်တူင်ႉၼိုင်ႁဝ်းၼႆႉ ၵႂႃႇလၢတ်ႈၽူႈၶဵၼ်ၼႆ မၼ်းၵေႃႈဢဝ်ၵႂႃႇလၢတ်ႈယဝ်ႉ။ လၢႆဝႃႈ ၽူႈၶဵၼ်ဢမ်ႇၵူဝ်ႁဝ်းႁေဢိတ်းၼၼ်ႉၼႃႇ။ ၵွပ်ႈပိူဝ်ႈဝႃႈ ႁဝ်းငိူဝ်ႈတေႃႇၽူႈၶဵၼ် ႁဝ်းဝူၼ်ႉဝႃႈ တူဝ်ၸဝ်ႈၵဝ်ႇၼၼ်ႉ လႅတ်းတေႃႇလႅတ်း တႆးတေႃႇတႆး လႅတ်းတေႃႇၵၼ်ၵူၺ်းၶႃႈလႄႈ။ ၸႂ်ႈႁႃႉ ဢမ်ႇၸႂ်ႈၼႆ ၶိုၼ်းၵႂႃႇဝူၼ်ႉတူၺ်းၶႃႈလႄႈ။ ပၢၼ်သိုပ်ႇပၢၼ်ပူၼ်ႉမႃးၼႆႉ ႁဝ်းၶႃႈႁဵတ်းၸိူင်ႉႁိုဝ်။ ပၢၼ်သိုပ်ႇပၢၼ်ပူၼ်ႉမႃးၼၼ်ႉ ၼေႃႇတႅၼ်းၶိူဝ်းႁဝ်း လႆႈလူႉတၢႆၵႂႃႇၵႃႈႁိုဝ်။ ဢၼ်ပၢၼ်ၼိုင်ႈယဝ်ႉပၢၼ်ၼိုင်ႈၼၼ်ႉ လုၵ်ႈလၢၼ်ပေႃႈမႄႈပီႈၼွင်ႉၵူၼ်းမိူင်းတႆး တမ်ႉပႆႇလႆႈႁဵတ်းၵၢၼ်လဵင်ႉပေႃႈမႄႈ သူပေႃးမႃးၵဵပ်းသိုၵ်းႁေ ၵႂႃႇယိုဝ်းၵၼ်တၢႆပႅတ်ႈ။ ဢၼ်ၼႆႉပဵၼ်လွင်ႈတၢင်းတူၵ်းသုမ်းၵူၼ်းမိူင်းႁႃႉ။ ပဵၼ်လွင်ႈဢၼ်သူပဵၼ်သိုၵ်းႁေ ဢဝ်ၵူၼ်းမိူင်းၵႂႃႇလူႉၵႂႃႇတၢႆပႅတ်ႈလၢႆလၢႆႁႃႉၼႆ ၶိုၼ်းမူၼ်ႉမႄးတူၺ်းၵၼ်ၼႆၶႃႈလႄႈ။ ဢမ်ႇၸႂ်ႈဝႃႈ ၵူၼ်းမိူင်းၼႆႉ ၵိၼ်ၶဝ်ႈႁေ ၼွၼ်းၸွမ်းၵၼ်ႁေ တႃႇတေၵိူတ်ႇလုၵ်ႈမႃးႁေ ပၼ်သူၵဵပ်းၵႂႃႇႁဵတ်းသိုၵ်း မၼ်းဢမ်ႇၸႂ်ႈလူး။ ဢၼ်တီႈမီးလုၵ်ႈမီးလၢင်းၵၢင်တဝ်ႈမႃးၸိူဝ်းၼႆႉ ဝႆႉမိူဝ်ႈထဝ်ႈဢိူဝ်ႈ။ သူၵေႃႈမီးလုၵ်ႈမီးလၢင်းယူႇလူး တပ်ႉသိုၵ်းဢၼ်ဝႃႈၼႆႉ လုၵ်ႈသူတမ်ႉၵႂႃႇသွၼ်ႁဵၼ်းတီႈသုင်ႁေ ၵႂႃႇသွၼ်ႁဵၼ်းတၢင်ႇတီႈတၢင်ႇတၢင်းသေ သမ်ႉဝႃႈၶႂ်ႈႁႂ်ႈမၼ်းပဵၼ်ၶုၼ်မိူၼ်သူ။ ၵူၺ်းၵႃႈ ၽၵ်းၵႃႈၵူၼ်းမိူင်း ဢၼ်ႁဵတ်းမႃးႁႃၵိၼ်လဵင်ႉတွင်ႉယူႇၼႂ်းမိူင်းၼၼ်ႉ ၶဝ်ဢမ်ႇႁၵ်ႉၼိူဝ်ႉလိူတ်ႈသၢႆၸႂ်ၶဝ်ႁႃႉ၊ ၶဝ်ဢမ်ႇႁၵ်ႉလုၵ်ႈႁၵ်ႉလၢင်းၶဝ်ႁႃႉ။ ဢၼ်သူမႃးၵဵပ်းသိုၵ်းၵႂႃႇႁေ တႃႇတေၵႂႃႇၸႂ်ႉသွႆႁိမ်းတိၼ်ႁိမ်းမိုဝ်းသူၼၼ်ႉ သူဝူၼ်ႉဝႃႈၶဝ်ငိူဝ်ႈလႄႈ ၶဝ်ပၼ်ၵႂႃႇယူႇၸွမ်းသူႁႃႉ။ ဢမ်ႇလိူဝ်လႆႈဢႃႈမိင်ႉမၢၵ်ႇၵွင်ႈလႄႈ ပၼ်ၵႂႃႇဢိူဝ်ႈ။ ဢၼ်ၼႆႉၶိုၼ်းဝူၼ်ႉတူၺ်းၶႃႈလႄႈ ပေႃးဢမ်ႇမိူၼ်ၸိူင်ႉၵဝ်ၸၢႆးဝၼ်းဝႃႈၼႆ ဢမ်ႇၸႂ်ႈဝႃႈၵဝ်ၶႃႈၸင်းသူလႄႈ ၵဝ်ၶႃႈဢွၵ်ႇမႃးလၢတ်ႈ။ ၵွပ်ႈပိူဝ်ႈဝႃႈ ၵၢၼ်တႆးႁဝ်းၶႃႈၼႆႉ ပၢၼ်သိုပ်ႇပၢၼ်မႃးၼႆႉ ယႃႉၵၼ်ၵူၺ်းၶႃႈ။ ဢမ်ႇၸႂ်ႈမီးလွင်ႈၶိုၼ်ႈယႂ်ႇ ဢမ်ႇမီးလွင်ႈၵတ်ႉၶႅၼ်ႇၶႃႈၼႃႇ၊ ဢမ်ႇမီးလွင်ႈၵတ်ႉၶႅၼ်ႇ မီးလွင်ႈတူၵ်းတႅမ်ႇလၢႆလၢႆ။ ၼိုင်ႈၸုမ်းႁဝ်းၼမ်ၵေႃႈ ၼိုင်ႈတူၵ်းတႅမ်ႇၼမ်ၵႃႈၼၼ်ႉၵူၺ်းၶႃႈ။ ၼိုင်ႈႁဝ်းတႅၵ်ႇယၢႆႈၵၼ်ႁိုင်ၵႃႈၼၼ်ႉၵေႃႈ လွင်ႈတူၵ်းတႅမ်ႇတႆးႁဝ်းၵေႃႈ တေယၢဝ်းၵႂႃႇၵႃႈၼၼ်ႉၵူၺ်းၶႃႈ ၼႂ်းဝၼ်းမိူဝ်ႈၼႆႉ။ ပေႃးပွင်ႇၵေႃႈပွင်ႇ ဢမ်ႇပွင်ႇၶၢဝ်ၵေႃႈဢမ်ႇၸၢင်ႈဝႃႈ။ ၵွပ်ႈပိူဝ်ႈဝႃႈ ပၢႆးဝူၼ်ႉတႆးႁဝ်းၶႃႈၼႆႉ ဝူၼ်ႉဝႃႈ သိူဝ်သွင်တူဝ်ၼႆႉ ယူႇထမ်ႈလဵဝ်ၵၼ်ဢမ်ႇလႆႈဝႃႈ။ ဢၼ်ၼႆႉ ပၢႆးဝူၼ်ႉတႆးၶႃႈၼႃႇ။ ပေႃးပဵၼ်သိူဝ် ယူႇၸွမ်းၵၼ်ဢမ်ႇလႆႈၵေႃႈ ယႃႇပဵၼ်သိူဝ်ၶႃႈၼႃႇ၊ ယႃႇပဵၼ်သိူဝ်။ ႁဝ်းမႃးပဵၼ်မႃႁိုဝ် ဢမ်ႇၼၼ်ပဵၼ်မႅဝ်း။ ပေႃးဢဝ်ဢၵျၢင်ႉသိူဝ်ဢမ်ႇလႆႈၵေႃႈ ႁဝ်းလူဝ်ႇလႆႈမႃးဢဝ်ဢၵျၢင်ႉသင်ၶႃႈလႃႇ။ ႁဝ်းမႃးတူၺ်းၶႃႈၼႃႇ၊ မႃၼႆႉၶႃႈၼႃႇ မႃၵေႃႉႁိူၼ်းႁိူၼ်းၼၼ်ႉ ပေႃးဝႃႈႁဝ်းၵႂႃႇလႄႇထိူၼ်ႇပေႃးၼႆၸိုင် လွင်ႈၵိၼ်ၼၼ်ႉ ၶဝ်တိုၼ်းၽွမ်ႉၵၼ်လႆႈၶႃႈ မႃၼႆႉၼႃႇ၊ လွင်ႈၵိၼ်ၼၼ်ႉ ၶဝ်တိုၼ်းၽွမ်ႉၵၼ်လႆႈ။ ၵူၺ်းၵႃႈ ပေႃးမီးတူဝ်တၢင်းၼွၵ်ႈမၼ်းမႃးႁဵတ်းႁင်းၶဝ်လႆႈ ၶဝ်တိုၼ်းၽွမ်ႉၵၼ်ႁုပ်ႇ တႃႇတေဢဝ်ဢွင်ႇပေႉမၼ်းၵမ်းသိုဝ်ႈၼႃႇ။ ပေႃးႁဝ်းဢဝ်ဢၵျၢင်ႉသိူဝ်မႃးၸႂ်ႉဢမ်ႇလီၵေႃႈ ႁဝ်းလူဝ်ႇလႆႈဢဝ်ဢၵျၢင်ႉမႃမႃးၶႃႈ ၼႂ်းဝၼ်းမိူဝ်ႈၼႆႉၼႃႇ။ ၽႂ်ႁဵတ်းသင်ၵေႃႈႁဵတ်းဢႃႈ၊ ၽႂ်ၵိၼ်သင်ၵေႃႈၵိၼ်ဢႃႈ။ မိူၼ်ၸိူင်ႉၼင်ႇ တူဝ်ၼႆႉမၼ်းၵိၼ်ၵႂႃႇ တူဝ်ၼိုင်ႈမႃးၵေႃႈ မၼ်းတိုၼ်းဢမ်ႇပၼ်ၵိၼ်ဢႃႈ၊ တူဝ်ၼၼ်ႉမႃး မၼ်းၵေႃႈဢမ်ႇပၼ်ၵိၼ်ထႅင်ႈ။ ၵူၺ်းၵႃႈ ပေႃးႁဵတ်းၼၼ်ႉ မၼ်းၽွမ်ႉၵၼ်ၼႃႇၶႃႈ။ ပေႃးႁဝ်းတေဢဝ်ဢၵျၢင်ႉမႅဝ်းမႃးဝႃႈၵေႃႈ မိူဝ်ႈၵိၼ်တႄႉၽွမ်ႉၵၼ်ၼေႃႈ မႅဝ်းၼႆႉ၊ မိူဝ်ႈၵိၼ်ၼၼ်ႉၽွမ်ႉၵၼ်ၼႃႇၶႃႈၼႃႇ၊ မိူဝ်ႈၵိၼ်ၼၼ်ႉ ၵိၼ်ဝၢၼ်ႇလဵဝ်ၵၼ်လႆႈၶႃႈ။ ၵူၺ်းၵႃႈ ပေႃးႁဵတ်းမႃးၼၼ်ႉ ႁဵတ်းၽႂ်ႁဵတ်းမၼ်း ဢမ်ႇမီးၽႂ်ၸွႆႈၽႂ်ၶႃႈ။ ပေႃးႁဝ်းမႃးတူၺ်းၸိူင်ႉၼႆၼႆႉ ႁဝ်းလီၵဵပ်းဢဝ်ဢၵျၢင်ႉသင်ၶႃႈလႃႇ။ ဢၼ်ၼႆႉ ဢမ်ႇၸႂ်ႈဝႃႈ ၵဝ်ၶႃႈထၢင်ႇလဵၵ်ႉတႆးႁဝ်းၶႃႈၼႃႇ၊ ၵွပ်ႈပိူဝ်ႈ ၵဝ်ၶႃႈပဵၼ်တႆးသႅတ်ႈတၢင်းသၢင်ႇၵေႃႉၼိုင်ႈ။ ပေႃးႁဝ်းမႃးဢဝ်ပိူင်ပဵၼ်ဢၼ်ၼႆႉၼႆႉ လီလႆႈယိူင်ႈယူႇၶႃႈ မၢင်မဵဝ်း။ ႁမ်ႉဝႃႈ ဢၼ်တီႈဝႃႈ သိူဝ်သွင်တူဝ်မၼ်းယူႇထမ်ႈလဵဝ်ၵၼ်လႆႈ၊ ဢၵျၢင်ႉသိူဝ်မၼ်းလီၵေႃႈ ႁဝ်းယႃႇပေဢဝ်မႃးၸႂ်ႉ၊ ႁဝ်းဢဝ်ၵူဝ်းၵွႆဝႆႉလၢႆလၢႆၵူၺ်းၶႃႈလႄႈ။ ဢၼ်ၼႆႉၸွင်ႇတေလီၶႃႈၼႄႇ။ ပေႃးႁဝ်းၶႃႈမႃးလၢတ်ႈၸိူင်ႉၼႆၼႆ သူၸဝ်ႈၵေႃႈတေၽိတ်းၸႂ်ၶႃႈ။ ၵဝ်ၶႃႈပဵၼ်ၵူၼ်းလၢတ်ႈသိုဝ်ႈဝႃႈသိုဝ်ႈ။ ပိူင်ပဵၼ်ဢၼ်သူႁဵတ်းယူႇၼႂ်းဝၼ်းမိူဝ်ႈၼႆႉ ပဵၼ်ၶီႈၶႃႈၸၢဝ်းၶိူဝ်း ပဵၼ်ၶီႈၶႃႈမၢၼ်ႈၵႂႃႇၵူၺ်း။ ဢမ်ႇလႆႈႁဵတ်းပၼ်တႃႇပေႃႈမႄႈပီႈၼွင်ႉၵူၼ်းမိူင်းတႆး၊ ဢမ်ႇလႆႈႁႄႉၵင်ႈပၼ်ၽႅၼ်ႇလိၼ်တႆးသင်။ ႁဵတ်းႁႂ်ႈပၢႆးမၢၵ်ႈမီးပိူၼ်ႈၶိုၼ်ႈယႂ်ႇၵႂႃႇတိၵ်းတိၵ်းၵူၺ်းၶႃႈ။ ပေႃးႁဝ်းၶႃႈတိုၵ်ႉႁဵတ်းၼႆယူႇတိၵ်းတိၵ်းၼႆတႄႉ တႃႇတေႁိူဝ်ႈႁိူင်းဢၼ်ဝႃႈ တႃႇမိူင်းတႆးႁဝ်းတေၵတ်းယဵၼ်ၼၼ်ႉ သူၸဝ်ႈတိုၵ်ႉမုင်ႈႁၼ်ယူႇႁႃႉ။ ပေႃးဝႃႈ လွႆတႆးလႅင်းၵေႃႈ ႁဵတ်းၵႂႃႇတၢင်း၊ ၸုမ်းပျီႇသူႉၸိတ်ႉၵေႃႈ ႁဵတ်းၵႂႃႇတၢင်း၊ ၸုမ်းမွၼ်ႇႁႆး ႁဵတ်းၵႂႃႇထႅင်ႈတၢင်း။ ၼႂ်းဝၼ်းမိူဝ်ႈၼႆႉၶႃႈလူး သူမုင်ႈႁၼ်ယူႇႁႃႉ တီႈဢၼ်ဝႃႈ ၸွမ်ပိဝ်တႆးတေပူၵ်း ပိဝ်ယုင်ႈယုင်ႈ ပိဝ်ယူႇၼိူဝ်ၵၢင်ႁၢဝ် ႁႂ်ႈပိူၼ်ႈပေႃးႁူႉၸၵ်းဝႃႈ မိူင်းတႆးၵွၼ်းၶေႃ ဝႃႈၼၼ် သူမုင်ႈႁၼ်ယူႇၶႃႈႁႃႉ။ ၵဝ်ၶႃႈလႆႈလပ်းသိင်ႇၽိတ်း လပ်းသိင်ႇၽိတ်းၶႃႈ။ ၵွပ်ႈသင်လႄႈ မၼ်းလပ်းသိင်ႇလႃႇ ပေႃးၼႆၸိုင် ႁဝ်းမီးပဵၼ်လၢႆၸုမ်း ၵူၺ်းၵႃႈ ႁဝ်းသမ်ႉဢမ်ႇၽွမ်ႉၵၼ်လႆႈ၊ ႁဝ်းသမ်ႉဢမ်ႇပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်လႆႈ။ ၵဝ်ၵေႃႈႁဵတ်း မႂ်းၵေႃႈႁဵတ်း မႅင်ႇၵၼ် ၸႅၵ်ႇၽႄၵၼ်ၵႂႃႇ ၵေႃႉဢိတ်းၵေႃႉဢွတ်းဢႃႈ ၵမ်းၼႆႉ၊ ၸႅၵ်ႇၽႄၵၼ်ၵႂႃႇ ၵေႃႉဢိတ်းၵေႃႉဢွတ်းဢႃႈ ၵမ်းၼႆႉ။ ႁႅင်းၸုမ်းၼၼ်ႉမီးၵႃႈၼႆႉ ႁႅင်းၸုမ်းၼၼ်ႉမီးၵႃႈၼႆႉ။ ပေႃးပိူၼ်ႈႁူႉႁႅင်းႁဝ်းမႃးၸိူင်ႉၼႆ တွင်းပိူၼ်ႈသမ်ႉတေၵူဝ်ၵိၼ်ႁဝ်းလႃႇ၊ ပိူၼ်ႈမႃးလွၵ်ႇၸႂ်ႉၵိၼ်ႁဝ်းထႅင်ႈၵွၼ်ႇၶႃႈ။ ၸုမ်းယိပ်းၵွင်ႈၵၢင်ႇဢၼ်ဝႃႈၼႆႉ ပိူၼ်ႈၵေႃႈလႅတ်း ႁဝ်းၵေႃႈလႅတ်း၊ ၵူၺ်းၵႃႈ လႅတ်းႁဝ်းပႆႇပဵင်းပိူၼ်ႈၶႃႈ။ ဝႃႈလႃႈၵေႃႈ ဢလၢမ်ႇတႆးႁဝ်းၶႃႈၼႆႉ ဢလၢမ်ႇမိူင်းႁူမ်ႈတုမ်တႆးႁဝ်းၶႃႈၼႆႉ တေလႆႈၸႂ်ႉၸွမ်းထူင်ပႃး ဢမ်ႇၼၼ် တေလႆႈၸႂ်ႉၸွမ်းသိူဝ်ႈ ဢမ်ႇၼၼ် တေလႆႈၸႂ်ႉၸွမ်းၽႅၼ်ႇ မတ်ႉႁူဝ်ၸိူင်ႉၼၼ်ၵူၺ်းဢေႃႈၶႃႈၼႄႇ။ ၶိုၼ်းဝူၼ်ႉတူၺ်းၶႃႈလႄႈ။ ပေႃးပဵၼ်မိူင်းပိူၼ်ႈၶႃႈၼႃႇ ထူင်ဢၼ်ဝႃႈၼႆႉ ပေႃးဢမ်ႇၸႂ်ႈထူင်သိုၵ်း ထူင်သိူဝ် ထူင်သိုၵ်း ထူင်သိူဝ် မၢၵ်ႇႁူဝ်သိုၵ်း ၸိူဝ်းၼႆႉ ပိူၼ်ႈတေဢမ်ႇၸႂ်ႉၵွၼ်ႇၶႃႈဢေႃႈ။ သိူဝ်ႈၼႆႉ ပေႃးဢမ်ႇၸႂ်ႈသိူဝ်ႈၸဝ်ႈမီးဢႃႇၼႃႇ ႁိုဝ် ၸဝ်ႈၼႃႈတီႈ ဢၼ်ၽူႈမီးပုၼ်ႈၽွၼ်းၼၼ်ႉ ပိူၼ်ႈတေဢမ်ႇဢဝ်ဢလၢမ်ႇပိူၼ်ႈပၵ်းသႂ်ႇၵွၼ်ႇၶႃႈဢေႃႈ။ တႆးႁဝ်းၶႃႈၼႆႉ ဢဝ်တၢင်းႁၢင်ႈလီဝႃႈ ၵူဝ်ပိူၼ်ႈႁူႉၸၵ်းႁဝ်းပဵၼ်တႆးဝႃႈ ၼႅတ်ႈဢဝ်ဢလၢမ်ႇတႆးၼႆႉ ၵႂႃႇသႂ်ႇတီႈထူင်တီႈသိူဝ်ႈဝႃႈ ၼမ်ႉငိူဝ်ႈတႆးလွၼ်ႉလွၼ်ႉၶႃႈ ၸိူဝ်းၼႆႉ ၸွင်ႇသူႁူႉတီႈပွင်ႇမၼ်းၼႄႇ။ ဢၼ်ၸွမ်ပိဝ်ၼႆႉ ယႃႇပေဝႃႈၵူၼ်းၼပ်ႉယမ်ၵူၺ်းလႃႈ၊ မၼ်းပဵၼ်ၽီထီ ၽီထွတ်ႈ ၽီမျၢတ်ႈၵေႃႈ တင်းၼပ်ႉယမ်ၸွမ်ပိဝ်ၼၼ်ႉၵွၼ်ႇၼႃႇ။ ၵူၺ်းၵႃႈ ၵူၼ်းႁဵတ်းလွၵ်းလၢႆးပၢႆးမၢၵ်ႈမီး သမ်ႉဢဝ်မႃးႁဵတ်းလွင်ႈတၢင်းႁႃၵိၼ်လဵင်ႉတွင်ႉ ၼင်ႇႁိုဝ်တေလႆႈၶၢႆလီ ၼင်ႇႁိုဝ်တေဢၼ်ၼၼ်ႉဢၼ်ၼႆႉ ပၢႆးဝူၼ်ႉၸၼ်ႉတႅမ်ႇတႆးႁဝ်းၼႆႉ မၼ်းတိုၵ်ႉၼမ်ၼႃႇၶႃႈ။ သူၸဝ်ႈၶႂ်ႈလႃႇၵေႃႈလႃႇၶႃႈ၊ ၵဝ်ၶႃႈဢမ်ႇဝႃႈသင်။ လွင်ႈတၢင်းဢၼ်ပဵၼ်တႄႉမီးတႄႉၼႆႉ ၵဝ်ၶႃႈတိုၵ်ႉဢမ်ႇၵူဝ်ၽႂ်။ ၵူၼ်းၸၼ်ႉတႅမ်ႇ ဢၼ်ႁဵတ်းၶၢႆဢွၵ်ႇမႃးၸိူဝ်းၼႆႉ ၵူၼ်းၸၼ်ႉတႅမ်ႇဝႆႉၶႃႈ၊ ဢမ်ႇၸႂ်ႈၵူၼ်းမီးပၢႆးပိၺ်ႇၺႃႇ ဢမ်ႇၸႂ်ႈၵူၼ်းမီးဢွၵ်းဢေႃ။ ပေႃးၶဝ်ႁူႉငဝ်ႈၶၢမ်ႇပိုၼ်ႉ ၽိင်ႈထုင်း ၸွမ်ပိဝ်ႁဝ်းပဵၼ်ၸိူင်ႉႁိုဝ်၊ ၸိူဝ်ႉၶိူဝ်းႁဝ်းပဵၼ်ၸိူင်ႉႁိုဝ်၊ သႃႇသၼႃႇႁဝ်းပဵၼ်ၸိူင်ႉႁိုဝ် ပေႃးၼႆ ၶဝ်တိုၼ်းဢဝ်လွၵ်းလၢႆးႁႃၵိၼ်ၸိူဝ်းၼႆႉမႃးၸႂ်ႉၶႃႈ။ လွၵ်းလၢႆးႁႃၵိၼ်ၼႆႉ မီးတင်းၼမ်တင်းလၢႆၶႃႈ။ ဢၼ်ၵဝ်ၶႃႈဢွၵ်ႇမႃးလၢတ်ႈယူႇတႃႇသေႇၼႆႉ လွင်ႈၸွမ်ပိဝ်တႆးႁဝ်းၶႃႈၼႆႉ သႂ်ႇသိူဝ်ႈၵေႃႈလီ သႂ်ႇထူင်ပႃးၵေႃႈလီ ဢၼ်ၼႆႉမၼ်းထုၵ်ႇလီႁဵတ်းၶႃႈ။ ၵမ်ႈၽွင်ႈဢဝ်မႃးသႂ်ႇပဵၼ် သၢႆၼႃႇလီႇဝႃႈ ၸႃႉၵႂႃႇၸိူဝ်းၼႆႉ သူတေဢဝ်ႁၢင်ႈလီတႃႁႃႉ သူတေဢဝ်ၵုင်ႇမုၼ်ဢူႈၽုင်းမၼ်းႁႃႉၼႆ ၶိုၼ်းဝူၼ်ႉတူၺ်းၶႃႈလႄႈ ၼႃႈ၊ သူၶိုၼ်းဝူၼ်ႉတူၺ်းၶႃႈ။ တႆးႁဝ်းၶႃႈၼႆႉ ၸၼ်ႉတႅမ်ႇၵမ်ႈပႃႈၼမ်။ ဢမ်ႇၸႂ်ႈဝႃႈၵဝ်ၶႃႈသႄႉၶႃႈ လွင်ႈတႄႉဢႃႈ။ သူၸဝ်ႈတူၺ်းၶႃႈလႃႈ၊ လွင်ႈဢၼ်ပိူၼ်ႈႁဵတ်းလွင်ႈၶိုၼ်ႈယႂ်ႇၸိူဝ်းၼႆႉ တႆးႁဝ်းၶႃႈ ဢမ်ႇပေႃးပဵင်းၸႂ် ဢမ်ႇပေႃးႁၢၼ်ႉၸႂ်။ ၵူၺ်းၵႃႈ တႆးႁဝ်းၶႃႈၼႆႉ ပေႃးပဵၼ်လွင်ႈၸၼ်ႉတႅမ်ႇ လွင်ႈဢၼ်ပိူၼ်ႈၵျိူၵ်ႈဢၼ်ၼႃႇလူင်ၼႆႉ ပႃးၵၼ်ႁဵတ်း ပႃးၵၼ်ၵႂႃႇ တဵမ်တဵမ်ထူၼ်ႈထူၼ်ႈၶႃႈ။ ဢမ်ႇဝႃႈတပ်ႉသိုၵ်း ဢမ်ႇဝႃႈၵူၼ်းမိူင်းၶႃႈ ၼႂ်းဝၼ်းမိူဝ်ႈၼႆႉ သူၸဝ်ႈၶိုၼ်းၵႂႃႇဝူၼ်ႉတူၺ်းၶႃႈလႄႈ ထတ်းတူၺ်းၶႃႈလႄႈ ပိူင်ပဵၼ်မၼ်းၸွင်ႇမီးၼႄႇ။ မိူင်းႁဝ်းၶႃႈၼၼ်ႉ ပဵၼ်မိူင်းဢၼ်ၵတ်းယဵၼ်ယဝ်ႉႁႃႉ။ ပေႃးဝႃႈထိုင်ၶၢဝ်းၼၼ်ႉၶၢဝ်းၼႆႉမႃး ပွႆးဢၼ်ၼၼ်ႉဢၼ်ၼႆႉဝႃႈ တႆးႁဝ်းၶႃႈၼႆႉ ၵူဝ်ၼႃႇ ၵူဝ်လိုမ်းၽိၼ်ႈထုင်းဝႃႈ တၢႆတႄႉဢမ်ႇၵူဝ် ၽၢၼ်တႄႉဢမ်ႇၵူဝ် ဝၢၼ်ႈမိူင်းဢမ်ႇမီးတႄႉဢမ်ႇၵူဝ် ၵူၺ်းၵႃႈ ၵူဝ်ၽိင်ႈထုင်းႁၢႆ ၵူဝ်ၽိင်ႈထုင်းႁၢႆဝႃႈသမ်ႉ ၵူဝ်မၼ်းႁၢႆၸိူင်ႉႁိုဝ်လႃႇ။ ပွႆးၼႆႉ ပွႆးၸၵႃႉပွႆးၼႆႉ တေပႅတ်ႈဢမ်ႇလႆႈၶႃႈ တႆးႁဝ်းၶႃႈၼႆႉၼႃႇ ပွႆးၸၵႃႉပွႆးၼႆႉ တိုၼ်းပႅတ်ႈဢမ်ႇလႆႈၶႃႈ။ တိုၼ်းလူဝ်ႇလႆႈၼုင်ႈၶူဝ်းမႂ်ႇ သႂ်ႇၶူဝ်းလီ ဢဝ်ငိုၼ်းၼၼ်ႉၵႂႃႇပိုၵ်ႉသႂ်ႇ ပိုၵ်ႉသႂ်ႇ ပိုၵ်ႉသႂ်ႇ တီႈပွႆးၼၼ်ႉၼႆၶႃႈ တႆးႁဝ်းၶႃႈၼႆႉ။ ယဝ်ႉၵေႃႈ ထႅင်ႈလွင်ႈၼိုင်ႈ တႆးဢမ်ႇၵူဝ်ၼႆႉ လွင်ႈပၢင်တေႃႇပၢင်လွင်း ပိူၼ်ႈႁၢပ်ႇမႃး ဢေႃႈ ႁဝ်းႁၢပ်ႇမႃး ပိူၼ်ႈႁၢပ်ႇမိူဝ်းၶႃႈ။ ၵူၼ်းၶျႃႉမၢၵ်ႇၵိင်ႈလေႃႇ ၵူၼ်းၶျႃႉမၢၵ်ႇလွင်း ပၢင်လွင်းၸိူဝ်းၼႆႉ ပဵၼ်ၸၢဝ်းၶိူဝ်းပိူၼ်ႈလၢႆလၢႆၶႃႈ။ ဢမ်ႇပႃးၸၢဝ်းၶိူဝ်းတႆး။ ဢၼ်ၸၢဝ်းၶိူဝ်းတႆးႁဝ်းၶႃႈသမ်ႉ ႁၢပ်ႇမႃးႁေ တႃႇတေပၼ်ပိူၼ်ႈႁၢပ်ႇမိူဝ်းၶိုၼ်းၼၼ်ႉ ပေႃးဝၢႆးပွႆးမႃးၶႃႈလူး ၼႃႈႁိူၼ်းၵေႃႈလႆႈယုင်ႈ ၼႃႈႁိူၼ်းၵေႃႈလႆႈသုၵ်ႉ။ ဢၼ်ၼႆႉ ပဵၼ်ပၢႆးဝူၼ်ႉတႆးႁဝ်းၶႃႈ ဢၼ်ပႆႇၶိုတ်းၸၼ်ႉပဵင်းပိူၼ်ႈၶဝ် ၼႃႈ။ သူၸဝ်ႈတူၺ်းၶႃႈလႃႈ၊ မိူင်းပိူၼ်ႈၼႆႉၼႃႈ ပိူၼ်ႈဢမ်ႇလူဝ်ႇလႆႈၵႂႃႇဢဝ်လၢမ်ႇပိူၼ်ႈၼၼ်ႉ ႁဵတ်းထူင်ပႃး၊ ဢမ်ႇလူဝ်ႇလႆႈဢဝ်ဢလၢမ်ႇၼၼ်ႉ ၵႂႃႇပၵ်းတီႈသိူဝ်ႈပိူၼ်ႈ၊ ဢမ်ႇလူဝ်ႇလႆႈဢဝ်ဢလၢမ်ႇပိူၼ်ႈၼၼ်ႉ ၵႂႃႇသႂ်ႇတီႈၶႅၼ်ၼႃႇလီႇၵႃႇပိူၼ်ႈ၊ ဢမ်ႇၸႂ်ႈ ၽႃႈၶဵၼ်းႁူဝ်သင်သင် ၽႃႈပၼ်းၶေႃးၸိူဝ်းၼႆႉ ဢဝ်ၵႂႃႇႁဵတ်း ၽႃႈပၼ်းၶေႃးၸိူဝ်းၼႆႉ ဢမ်ႇမီးၶႃႈ။ လိူဝ်သေတႆးႁဝ်းၼႆႉ သူၵႂႃႇတူၺ်းၶႃႈ မိူင်းလႂ်ပိူၼ်ႈႁဵတ်း မိူင်းလႂ်ၶႃႈ။ ၸွမ်ပိဝ်ဢၼ်ဝႃႈၼႆႉ ပဵၼ်ဢၼ်လမ်ႇလွင်ႈၶဝ်၊ ဢလၢမ်ႇတႆးဢၼ်ဝႃႈၼၼ်ႉ ပဵၼ်ဢၼ်ၶိုၵ်ႉယမ် ၼပ်ႉထိုဝ် ၶုၼ်ႁေႃၶမ်းပိူၼ်ႈတင်းၼပ်ႉထိုဝ်။ ၵူၺ်းၵႃႈ တႆးႁဝ်းၶႃႈလူး သူၼပ်ႉထိုဝ်သင်ၶႃႈ။ ဢလၢမ်ႇဢၼ်ဝႃႈၼႆႉ ၸွင်ႇသူၸဝ်ႈႁူႉၶႃႈၼႄႇ၊ မၼ်းသုင် မၼ်းမီးမုၼ်ဢူႈၽုင်းတၢၼ်ႇႁိုဝ် ၼႃႈ။ တႆးႁဝ်းၶႃႈ လူဝ်ႇလႆႈလဵပ်ႈႁဵၼ်းၼမ်ၼမ်ၶႃႈ။ ၽၢၵ်ႇထိုင်ၸႃႉ ဢၼ်ႁဵတ်းၶူဝ်းတႆးၶွင်တႆးၸိူဝ်းၼၼ်ႉ ဢလၢမ်ႇတႆးၼၼ်ႉ ယႃႇပေဢဝ်ၶၢႆၵိၼ်လႄႈ ယႃႇပေဢဝ်ႁႂ်ႈ ယႃႇပေၸၼ်ဢဝ်မႃး ႁႂ်ႈမၼ်းတႅမ်ႇပဵင်းသၢႆၸႂ်သူၸဝ်ႈၼၼ်ႉၶႃႈ ၼႃႈ။ ဢၼ်ၼႆႉၶႃႈ ၶႃႈႁဝ်းတေယွၼ်းလၢတ်ႈၵႃႈၼႆႉ လွင်ႈတႆးၶႃႈၼႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေၵဵပ်းဢဝ်ၶၢဝ်ႇငဝ်းလႅင်းႁုင်ႈမႂ်ႇ မႃးတေႃႇတႆႇၶႆႈၼႄပီႈၼွင်ႉၶဝ်ၵႂႃႇဢိတ်းၼိုင်ႈၶႃႈၼေႃႈ။ သိုၵ်းမၢၼ်ႈသူင်ႇၽူႈတၢင်တူဝ် ၵႂႃႇႁူပ်ႉထူပ်းၸုမ်းမိူင်းလႃး မီးၽႅၼ်ၵၢၼ် တေၵႂႃႇႁူပ်ႉပႃးၸုမ်းသိုၵ်းဝႃႉ။ ဝၼ်းထီႉ 18၊ 6 လိူၼ် ပီ 2026 ၶိုဝ်းလိူၼ် ၸွမ်သိုၵ်း ယႃႇပျေႃႉ ႁူဝ်ပဝ်ႈၸုမ်းၵေႃႇမတီႇ ၵပ်းသၢၼ်လွင်ႈၽွမ်ႉႁူမ်ႈၸိူဝ်ႉၸၢတ်ႈ လႄႈ လွင်ႈငမ်းယဵၼ် NSPNC ဢွၼ်ႁူဝ်ပႃးလုၵ်ႈၸုမ်းတင်းသဵင်ႈ သေဢွၵ်ႇၶၢဝ်းတၢင်း ႁွတ်ႈၽႅဝ်ထိုင် ဢိူင်ႇၽိသဵတ်ႇ မၢႆ 4 ဝဵင်းမိူင်းလႃးယဝ်ႉ မီးၽႅၼ်ၵၢၼ်တေႁူပ်ႉ ဢုပ်ႇဢူဝ်း တပ်ႉသိုၵ်းမိူင်းလႃး NDAA သေ တေႁူပ်ႉဢုပ်ႇပႃးတင်းၸုမ်းသိုၵ်းဝႃႉ UWSA ၼႆယဝ်ႉ။ မိူဝ်ႈၼႂ်းဝၼ်းထီႉ 17၊ 6 လိူၼ် ပီ 2026 မိူဝ်ႈဝႃးၼၼ်ႉ ၸုမ်းသိုၵ်းယႃႇပျေႃႉ လႄႈ ၽူႈတၢင်တူဝ် လုၵ်ႈၸုမ်း NSPNC တင်းသဵင်ႈ မႃးၽႅဝ်ႁွတ်ႈထိုင် တီႈၼႂ်းဢိူင်ႇၽိသဵတ်ႇ မၢႆ 4 ဝဵင်းမိူင်းလႃးယဝ်ႉသေ မီးၽူႈယႂ်ႇၵူၼ်းလူင် ၼႂ်းဢိူင်ႇၽိသဵတ်ႇ မၢႆ 4 မိူင်းလႃး ႁူဝ်ပဝ်ႈၵေႃႇမသျိၼ်ႇ ႁူဝ်ပဝ်ႈၵေႃႇမတီႇ ၶွၼ်ႇတုမ်ၵတ်းယဵၼ် ၸဝ်ႈထဵင်လိုၼ်း ၸဝ်ႈထဵင်လိုၼ်း ဢွၼ်ႁူဝ်သေ ဢိၵ်ႇပႃးတင်းၽူႈယႂ်ႇၵူၼ်းလူင် လၢႆလၢႆၵေႃႉ ပႂ်ႉႁပ်ႉတွၼ်ႈၼႆယူႇယဝ်ႉ။ ဝၢႆးၼၼ်ႉ တင်းသွင်ၽၢႆႇ လႆႈၸတ်းႁဵတ်းပၢင်ဢုပ်ႇဢူဝ်းၵၼ် မီးယူႇလၢႆႁူဝ်ၶေႃႈ မိူၼ်ၼင်ႇ လွင်ႈၼိမ်သဝ်း လွင်ႈၵတ်းယဵၼ် ၸွမ်းလႅၼ်လိၼ်ၸၢပ်ႈ လွင်ႈၵၢၼ်ၽႃႇသႃႇ ၸိူဝ်ႉၸၢတ်ႈ ၸၢဝ်းၶိူဝ်း လႄႈ လွင်ႈၵၢၼ်ၵေႃႇသၢင်ႈၶိုၼ်ႈယႂ်ႇမုၼ်းလႅင်း ၸိူဝ်းၼႆႉ ပဵၼ်ႁူဝ်ၶေႃႈသေ ဢုပ်ႇၵၼ်ၵႂႃႇ လႆႈႁူႉၼင်ႇၼႆ။ ၼွၵ်ႈလိူဝ်သေၼႆႉ ဝၢႆးသေႁူပ်ႉဢုပ်ႇဢူဝ်းၵၼ် တင်းၸုမ်းမိူင်းလႃးယဝ်ႉ ၼႂ်းဝၼ်းထီႉ 18၊ 6 လိူၼ် ပီ 2026 ၼႆႉ လႆႈႁူႉဝႃႈ ၸုမ်းၽူႈတၢင်တူဝ်သိုၵ်းမၢၼ်ႈ NSPNC သိုပ်ႇဢွၵ်ႇၶၢဝ်းတၢင်း ၵႂႃႇႁူပ်ႉဢုပ်ႇဢူဝ်း ၵဵဝ်ႇၵပ်းလူၺ်ႈလွင်ႈၶၵ်ႉၵၢၼ်ငမ်းယဵၼ်ၵၼ်တင်းၸုမ်းသိုၵ်းဝႃႉ UWSA တီႈပၢင်သၢင်း တီႈဝဵင်းပၢင်သၢင်း ငဝ်ႈငုၼ်းၸုမ်းသိုၵ်းဝႃႉထႅင်ႈၼႆယူႇယဝ်ႉ။ ၸုမ်းသိုၵ်းမိူင်းလႃး NDA တင်းၸုမ်းသိုၵ်းဝႃႉ UWSA ၼႆႉ ဢမ်ႇၶဝ်ႈပႃးဝႆႉၼႂ်းသဵၼ်ႈမၢႆၸုမ်းသိုၵ်း ဢၼ်လူင်းလၢႆးမိုဝ်းၵိုတ်းတိုၵ်း ပတ်းပိုၼ်ႉတူဝ်ႈမိူင်း NCA ဝႆႉသေတႃႉ ၼႂ်းၶၢဝ်းတၢင်း 30 ပီပၢႆမႃးၼႆႉ ဢဝ်လွင်ႈငမ်းယဵၼ်ဝႆႉ တင်းသိုၵ်းမၢၼ်ႈသေ ၼႂ်းၼႃႈလိၼ်ၶဝ်ၽွင်းငမ်းဝႆႉၵေႃႈ သိုၵ်းမၢၼ်ႈဢမ်ႇၸၢင်ႈၶဝ်ႈၵဵဝ်ႇယုင်ႈၸွမ်းသင်သေ ၶတ်းၸႂ်ပူၵ်းပွင်ၵႂႃႇ။ ဝၢႆးသေသိုၵ်းမၢၼ်ႈ တႅင်ႇတင်ႈမိၼ်းဢွင်ႇလၢႆႇ ၶိုၼ်ႈပဵၼ်ၸွမ်ၸိုင်ႈယဝ်ႉ ဢမ်ႇတၼ်းႁိုင်သင်ၼၼ်ႉ သိုၵ်းမိူင်းလႃး NDAA လႄႈ သိုၵ်းဝႃႉ UWSA ၵေႃႈ လႆႈဢွၵ်ႇလိၵ်ႈ ႁူမ်ၸူမ်းဢဝ်ၵုင်ႇမုၼ်ၸွမ်း ၸွမ်ၸိုင်ႈမႂ်ႇ မိၼ်းဢွင်ႇလၢႆႇ တင်း မိၼ်းဢွင်ႇလၢႆႇ ဢၼ်တၢင်းသုတ်းပိူၼ်ႈၼႆယူႇယဝ်ႉ။ ၼွၵ်ႈလိူဝ်သေၼၼ်ႉၵေႃႈ လူင်ပွင်ၸိုင်ႈသိုၵ်းမၢၼ်ႈ တမ်းဝၢင်းၽႅၼ်ၵၢၼ် ပိုတ်ႇတိုဝ်ႉတၢင်း 100 ဝၼ်းသေ ႁွင်ႉဢဝ်ၸုမ်းယိပ်းၵွင်ႈၵၢင်ႇၵူႈၸုမ်း ၶဝ်ႈဢုပ်ႇတႃႇ ပွင်ႁဵတ်းသၢင်ႈ ၶၵ်ႉၵၢၼ်ငမ်းယဵၼ်သေယဝ်ႉ။ ဝၢႆးၼၼ်ႉ ၽၢႆႇသိုၵ်းမၢၼ်ႈ ႁွင်ႉဢဝ်ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၸိူဝ်းလူင်းလၢႆးမိုဝ်းၵိုတ်းတိုၵ်း NCA လႄႈ ဢမ်ႇလူင်းလၢႆးမိုဝ်းၵိုတ်းတိုၵ်း NCA မႃးႁူပ်ႉဢုပ်ႇဢူဝ်းၸွမ်း ၵမ်းၸုမ်းၸုမ်း ၸွမ်းၼင်ႇၶပ်ႉမၢႆၶဝ် ၶပ်ႉၶိုင်ဝႆႉၼၼ်ႉၼႆယူႇယဝ်ႉ။ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ ၼႂ်းဝၼ်းထီႉ 18၊ 6 လိူၼ် ပီ 2026။ ဢၼ်ၼႆႉၵေႃႈ ပေႃးဝႃႈၶဝ်ၵႂႃႇၵေႃႈ ႁဝ်းပေႃးသုမ်းပိူၼ်ႈယဝ်ႉၶႃႈၼႆႉ၊ ႁဝ်းသုမ်းမၢၼ်ႈယဝ်ႉၶႃႈ။ ၶဝ်တေႁွင်ႉၵႂႃႇႁဵတ်းသင်ၶႃႈ ၵမ်းၸုမ်းၸုမ်း။ ၶဝ်ၵေႃႈတေဢဝ်ၶေႃႈဢၢင်ႈဝႃႈ ဢၼ်ၼၼ်ႉ ၸုမ်းၼႆႉတေလႆႈႁဵတ်းၸိူင်ႉၼႆ ၸုမ်းၼႆႉတေလႆႈႁဵတ်းၸိူင်ႉၼႆ။ ၵမ်းၼႆႉ ၵူၼ်းဢၼ်ၵႂႃႇၶိုၼ်ႈႁွတ်ႈၵမ်းၸုမ်းၸုမ်းၼၼ်ႉ ၸွင်ႇသမ်ႉတေမီးလွင်ႈသိုဝ်ႈယူဝ်းတေႃႇၸၢဝ်းၶိူဝ်းႁဝ်းၶႃႈယူႇႁိုဝ်ၼႆၼၼ်ႉ လီလႆႈပွင်ႇၸႂ်ၵၼ်ၼႆၶႃႈ။ ပေႃးဝႃႈမၢၼ်ႈဢၼ်ႁဵတ်းသိုဝ်ႈယူဝ်းတေႃႇႁဝ်းတႄႉတႄႉ ပေႃးၼႆၸိုင် ၸုမ်းလႂ်ၵေႃႈယဝ်ႉ ၶဝ်ႈၵႂႃႇဢုပ်ႇၵမ်းလဵဝ်လႄႈ မီး 18 ၸုမ်းၵေႃႈ ၵႂႃႇတင်း 18 ၸုမ်းလႄႈ ၶေႃႈယိူင်းဢၢၼ်းႁႂ်ႈ ၼႂ်း 18 ၸုမ်းၼႆႉ ႁႂ်ႈမၼ်းပဵၼ်ၶေႃႈယိူင်းဢၢၼ်းဢၼ်လဵဝ်လႄႈ ပေႃးမၢၼ်ႈမၼ်းသိုဝ်ႈယူဝ်း။ ၵွပ်ႈပိူဝ်ႈဝႃႈ မၢၼ်ႈဢမ်ႇသိုဝ်ႈယူဝ်းလႄႈ ၶဝ်ၸင်ႇလႆႈႁွင်ႉဢဝ်ၵမ်းၸုမ်းၸုမ်း။ မၼ်းတေဝၢင်းၽႅၼ်ဝႃႈ ပေႃးၵဝ်ပၼ်ဢၼ်ၼႆႉၸုမ်းၼႆႉ ပေႃးၵဝ်ပၼ်ဢၼ်ၼႆႉၸုမ်းၼႆႉ ၶဝ်တိုၼ်းတေဢမ်ႇမႅၼ်ႈၵၼ် ၶဝ်တိုၼ်းတေႁႆႇၵၼ်ၵူၺ်း။ ပေႃးၶဝ်ႁႆႇၵၼ်ၶိုၼ်းၵူၺ်း ၵမ်းၼႆႉ ႁႅင်းၵဝ်ၼႆႉ ဢမ်ႇလူဝ်ႇဢွၵ်ႇသင်ယဝ်ႉ ၵဝ်လူဝ်ႇပႂ်ႉၵဵပ်းဢဝ်တၢင်းလင်မၼ်းၵမ်းဢီးၵူၺ်း။ ဢၼ်ၼႆႉ ၽႅၼ်ၵၢၼ်မၢၼ်ႈမၼ်း ပေႃးဝၢင်းဝႆႉလီၼႃႇယဝ်ႉၶႃႈလူး။ ၵူၺ်းၵႃႈ ၸုမ်းဢၼ်လႆႈလူင်းလၢႆးမိုဝ်းၵိုတ်းတိုၵ်း NCA ၵေႃႈလီ ဢၼ်ဢမ်ႇလႆႈလူင်းလၢႆးမိုဝ်းၵိုတ်းတိုၵ်း NCA ၵေႃႈလီ သမ်ႉႁူမ်ၸူမ်းႁေ လႅၼ်ႈၶဝ်ႈၵႂႃႇၵမ်းၸုမ်းၸုမ်းၼၼ်ႉ လႆႈဝႃႈၶဝ်လႅတ်းႁႃႉ လႆႈဝႃႈၶဝ်ငိူဝ်ႈ ၵဝ်ၶႃႈဢမ်ႇႁူႉၶႃႈၼႃႇ။ ဢၼ်ၼႆႉ ပီႈၼွင်ႉၶဝ် ၶိုၼ်းၵႂႃႇထတ်းတူၺ်းၶႃႈ။ ပေႃးၵဝ်ၶႃႈလၢတ်ႈဝႃႈ ၶဝ်ငိူဝ်ႈၼႆ ၶဝ်သမ်ႉတေၽိတ်းၸႂ်ၶႃႈ။ ပေႃးၵဝ်ၶႃႈလၢတ်ႈဝႃႈ ၶဝ်လႅတ်းၼႆ ႁဵတ်းသင်သမ်ႉၵႂႃႇၵမ်းၸုမ်းၸုမ်းၼႆ ၵဝ်ၶႃႈဢမ်ႇပွင်ႇၸႂ်ၶႃႈၼႃႇ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ တေဢဝ်ၶၢဝ်းယၢမ်းပွတ်းပွတ်းၼႆႉ တေႃႇတႆႇၶႆႈၼႄပီႈၼွင်ႉၶဝ်ၵႂႃႇမွၵ်ႈၼႆႉ ယိၼ်းၸူမ်းလႄႈ မႂ်ႇသုင်ၵူႈၵေႃႉၶႃႈ။